ဢေႃႈၶႃႈ ၵမ်းၼႆႉ ၶိုၼ်းမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ယူႇတီႈၸၢတ်ႈၸိုင်ႈလုမ်ႈၾႃႉသေၵေႃႈ လၢတ်ႈဝႃႈ တူဝ်တႅၼ်းၶွင်ႇသီႇသိုၵ်းမၢၼ်ႈၼႆႉ တေပႆႇလႆႈ တေပႆႇမီးသုၼ်ႇၶဝ်ႈႁူမ်ႈၸွမ်းပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉၼႆႉၼႆၶႃႈ။ ဢေႃႈ တေပႆႇဢဝ်ၶဝ်ႈၼႂ်း UN ၼႆၶႃႈၼေႃႈ။ မိူဝ်ႈဝၼ်းထီႉ 13 လိူၼ်သႅပ်ႇထႅမ်ႇပႃႇ ပီ 2021 မိူဝ်ႈဝႃးၼႆႉၶႃႈ ယူႇတီႈသိုဝ်ႇၶၢဝ်ႇ Foreign Policy ၼႆၶႃႈၼေႃႈ ဢၼ်ၼႆႉၵေႃႈ ဢွၵ်ႇၶၢဝ်ႇလၢတ်ႈၵႂႃႇဝႃႈ ၼင်ႇႁိုဝ်တူဝ်တႅၼ်းၶွင်ႇသီႇသိုၵ်းမၢၼ်ႈ ပေႃးတေဢမ်ႇၸၢင်ႈၶိုၼ်ႈႁွတ်ႈၸွမ်းတီႈၼႂ်းပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉ ပွၵ်ႈၵမ်း 76 ၼႆႉၼႆၶႃႈ ဢမေႇရိၵၢၼ်ႇလႄႈၶႄႇၶႃႈ လႆႈဢုပ်ႇဢူဝ်းတူၵ်းလူင်းလႆႈၸႂ်ၵၼ်ဝႃႈ တေႁၢမ်ႈတၢပ်ႈလွင်ႈၼႆႉၵႂႃႇယူႇ တေပႆႇပၼ်ၶိုၼ်ႈႁွတ်ႈၸွမ်းၼႆၶႃႈဢေႃႈ။ တီႈၼႂ်းပၢင်ၵုမ်ၶႄႇလႄႈဢမေႇရိၵၢၼ်ႇ ဢွၼ်ႁူဝ်ဢုပ်ႇဢူဝ်းၼႆႉၶႃႈ တေမီးႁူမ်ႈတုမ်ယူးရူပ်ႉ လႄႈၵေႃႈ မိူင်းၼႂ်းဢေးသျႃးပွတ်းဢွၵ်ႇ ႁူမ်ႈပႃးထႅင်ႈရတ်ႉသျႃးၸိူဝ်းၼႆႉၼႆၶႃႈ။ မိူင်းၸိူဝ်းၼႆႉၵေႃႈ ၶိုၼ်ႈႁွတ်ႈၸွမ်းသေ ႁၼ်လီၵမ်ႉထႅမ်ၵႂႃႇၸွမ်းယူႇၼႆၶႃႈဢေႃႈ။ ၸွမ်းၼင်ႇၶေႃႈလႆႈၸႂ်လွင်ႈၼႆႉၶႃႈ ဢမ်ႇဝႃႈၶွင်ႇသီႇသိုၵ်းမၢၼ်ႈ တေၶတ်းၸႂ်တႃႇလႆႈတီႈယူႇတၼ်း တီႈယူႇတူဝ်တႅၼ်းမိူင်းႁူမ်ႈတုမ် တီႈၼႂ်း UN တီႈၼႂ်းၸၢတ်ႈၸိုင်ႈလုမ်ႈၾႃႉၼႆႉ တႃႇႁႂ်ႈလႆႈပဵၼ်တၢင်းၵၢၼ်ၸိူင်ႉႁိုဝ်ၵေႃႈယဝ်ႉၼႆၶႃႈ တိုၼ်းတေထုၵ်ႇၵိုတ်းယင်ႉဝႆႉၵူႈလွင်ႈၼႆၶႃႈဢေႃႈ။ ၽၢႆႇတၢင်း ဢူးၵျေႃႇမူဝ်းထုၼ်း ဢၼ်ပဵၼ်တူဝ်တႅၼ်းမိူင်းႁူမ်ႈတုမ်ယၢမ်းလဵဝ် ႁႂ်ႈၵေႃႈယူႇဝႆႉၼႂ်း UN ၼႆၶႃႈၼေႃႈ။ ၵူၺ်းၼႃႇ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈတႄႉၵေႃႈ ပူတ်းပႅတ်ႈ ပူတ်း ဢမ်ႇပၼ်ပုၼ်ႈၽွၼ်းၼင်ႇ ဢမ်ႇၵဵဝ်ႇၶွင်ႈတင်းမိူင်းႁူမ်ႈတုမ်ၼႆၶႃႈၼေႃႈ။ ပေႃးၵေႃႈသမ်ႉဝႃႈပဵၼ်ၽူႈမီးတၢင်းၽိတ်းၼႆသေတႃႉၼႆၶႃႈ ဢၼ်ၼၼ်ႉတႄႉၵေႃႈ မီးသုၼ်ႇၶိုၼ်ႈႁွတ်ႈၸွမ်းယူႇ ၵူၺ်းၼႃႇ ဢမ်ႇလႆႈမွၵ်ႇလၢတ်ႈၶေႃႈၵႂၢမ်းသင် လိူဝ်သေဝႃႈ ၵၢၼ်ၶိုၼ်ႈႁွတ်ႈ ၶဝ်ႈႁွမ်ထွမ်ႇငိၼ်းၸွမ်း တီႈၼႂ်းပၢင်ၵုမ်ၼၼ်ႉ ၸိူင်ႉၼႆၵူၺ်းၼႆၶႃႈဢေႃႈ။ ဢေႃႈၶႃႈ။ ပၢင်ၵုမ်ပွၵ်ႈဢွၼ်တၢင်းသုတ်း တႃႇတေလိူၵ်ႈၶေႃႇမတီႇတူဝ်တႅၼ်း ၼႂ်းၸၢတ်ႈၸိုင်ႈလုမ်ႈၾႃႉ UN ၵူႈပီပီၼႆႉၶႃႈ ဢၼ်ၼႆႉၵေႃႈ တေဢၢၼ်းၸတ်းႁဵတ်း ၼႂ်းလိူၼ်ထူၼ်ႈ 11 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႆႉၶႃႈဢေႃႈ။ ဢွၼ်ၼႃႈပႆႇထိုင်ပၢင်ၵုမ်ၼႆႉၶႃႈ ယူႇတီႈဢမေႇရိၵၢၼ်ႇလႄႈယူးရူပ်ႉ ၶဝ်ၵေႃႈ ဢွၼ်ၵၼ်မႆႈၸႂ်ဝႃႈ ၵူဝ်မီးမိူင်းဢၼ်ၶႂ်ႈမၵ်းမၼ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ သူၼ်းတုမ်ဢဝ်ၵႂႃႇ ႁႂ်ႈၵေႃႈမၵ်းမၼ်ႈ တူဝ်တႅၼ်းၶွင်ႇသီႇသိုၵ်းမၢၼ်ႈၼႆၶႃႈဢေႃႈ။ ဢဝ်ၶွင်ႇသီႇသိုၵ်းမၢၼ်ႈ ပဵၼ်လူင်ပွင်ၸိုင်ႈမိူင်းႁဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ပႄႉၵေႃႈ လိူၵ်ႈဢဝ်တူဝ်တႅၼ်းၶွင်ႇသီႇသိုၵ်းမၢၼ်ႈၵႂႃႇ ၸိူဝ်းၼႆႉၼႆၶႃႈ။ ဢေႃႈၶႃႈ။ ယွၼ်ႉၼၼ်ၶႃႈ ၵဵဝ်ႇလွင်ႈတူဝ်တႅၼ်းမိူင်းႁူမ်ႈတုမ် ၼႂ်းၸၢတ်ႈၸိုင်ႈလုမ်ႈၾႃႉၼၼ်ႉ တေၵိုတ်းယင်ႉဝႆႉၼႆၶႃႈဢေႃႈ။ ႁႂ်ႈမိူၼ်ငဝ်းလၢႆးမိူဝ်ႈလဵဝ်ၼႆႉၼႆၶႃႈ ပႆႇလိူၵ်ႈၽႂ် လႄႈၵေႃႈ ၵိုတ်းလိုဝ်ႈဝႆႉၵွၼ်ႇ။ ဢေႃႈၶႃႈ။ လႄႈၵေႃႈ တူၵ်းလူင်းလႆႈၸႂ်ၵၼ်ၵႂႃႇ တီႈၼႂ်းပၢင်ၵုမ် ဢၼ်ဢမ်ႇပႆႇၸႂ်ႈတၢင်းၵၢၼ် ပၢင်ၵုမ်ပႆႇၸႂ်ႈတၢင်းၵၢၼ်သေတႃႉၵေႃႈ တူၵ်းလူင်းလႆႈၸႂ်ၵၼ်ဝႃႈ တေပႆႇလိူၵ်ႈၽႂ် တေပွႆႇႁႂ်ႈငဝ်းလၢႆးမၼ်းမိူၼ်ၵဝ်ႇၶိုၼ်းၵူၺ်း တေပႆႇလိူၵ်ႈၽႂ် တူဝ်တႅၼ်းမိူင်းမၢၼ်ႈၵေႃႈ တေပႆႇမီးၼႆၶႃႈ။ ၸွမ်းၼင်ႇမၢႆမီႈပၢင်ၵုမ်လူင် ၵူႈလွင်ႈလွင်ႈၼႆႉၶႃႈ သင်မီးၶေႃႈတွပ်ႇထဵင်ၵၼ် တီႈၼႂ်းပၢင်ၵုမ် ၵဵဝ်ႇလွင်ႈတႃႇတေလိူၵ်ႈတူဝ်တႅၼ်းၼၼ်ႉၼႆၶႃႈ ဢၼ်ၼႆႉၵေႃႈ တေဝႆႉတူဝ်တႅၼ်းယၢမ်းလဵဝ်ၼႆႉ ပဵၼ်တူဝ်တႅၼ်းမိူၼ်ၵဝ်ႇၼႆၶႃႈဢေႃႈ။ ၶႂၢင်းမၼ်းဢိတ်းၶႃႈ။ တေႃႇပေႃးထိုင်ပၢင်ၵုမ်လူင် ၵူႈလွင်ႈလွင်ႈၼႆၶႃႈ ဢၼ်ၼႆႉၵေႃႈ ၸင်ႇၵွႆႈမၵ်းမၼ်ႈ တေမၵ်းမၼ်ႈ ၶေႃႈတႅပ်းတတ်း ၶေႃႇမတီႇၽၢႆႇၵူတ်ႇထတ်းၼၼ်ႉ ထႅင်ႈၵမ်းၼိုင်ႈၼႆၶႃႈဢေႃႈ ဝႃႈထုၵ်ႇလီဢဝ်ၽႂ်ၼႆ ၸိူင်ႉၼႆၼႆၶႃႈ။ ပၢင်ၵုမ်လူင် ၵူႈလွင်ႈလွင်ႈ ၸၢတ်ႈၸိုင်ႈလုမ်ႈၾႃႉၼႆၶႃႈ တေၸတ်းႁဵတ်းမိူဝ်ႈၼႆႉ ဝၼ်းထီႉ 14 ၼႆၶႃႈၼေႃႈ လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉၵႂႃႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပိုၼ်ၽၢဝ်ႇမၵ်းမၼ်ႈ တူဝ်တႅၼ်းမိူင်း ဢၼ်ပဵၼ်ၽူႈၶဝ်ႈၸုမ်းၶေႃႇမတီႇၵူတ်ႇထတ်း ဢၼ်ပဵၼ်တၢင်းၵၢၼ်ၼၼ်ႉၵႂႃႇၼႆၶႃႈ။ ၽူႈၶဝ်ႈၸုမ်းၶေႃႇမတီႇ ၵဝ်ႈၵေႃႉၶႃႈ။ ၼႂ်းၼၼ်ႉၵေႃႈ ႁူဝ်ပဝ်ႈၼႆႉ ပဵၼ်မိူင်းသဝီႇတဵၼ်ႇၼႆၶႃႈ။ တူဝ်တႅၼ်းထႅင်ႈတၢင်ႇမိူင်းၵေႃႈ တေမီးမိူၼ်ၸိူင်ႉၼင်ႇ မိူင်းပူႇတၢၼ်ႇၼႆၶႃႈ။ ဢေႃႈၶႃႈ။ ပႄႉၵေႃႈ ပႃႇႁႃႇမႃႇၼႆၶႃႈၼေႃႈ၊ ၶျီႇလီႇၼႆၶႃႈ၊ ပႄႉၵေႃႈ ၶႄႇ၊ ရတ်ႉသျႃး၊ ပႄႉၵေႃႈ သီႇယႃႇရႃႇလီႇယူၼ်ႇၼႆၶႃႈ၊ ပႄႉၵေႃႈ ဢႃႇၾရိၵၸၢၼ်းၶႃႈ၊ ပႄႉၵေႃႈ ဢမေႇရိၵၢၼ်ႇ ၸိူဝ်းၼႆႉၶႃႈဢေႃႈ။ ပဵၼ်ၽူႈၶဝ်ႈၸုမ်း ၼႂ်းၸုမ်းၵူတ်ႇထတ်း ၸုမ်းၶေႃႇမတီႇၵူတ်ႇထတ်း ၸၢတ်ႈၸိုင်ႈလုမ်ႈၾႃႉ UN ယၢမ်းလဵဝ်ၼႆႉၼႆၶႃႈ။ ဢေႃႈၶႃႈ။